သလႃႇယတၼ ပတ်ႉၸယႃႇ ၽတ်ႉသေႃး။ ဢႃႇယတၼ ႁူၵ်းပဵၼ်ႁဵတ်ႇ၊ ၽတ်ႉသေႃး ၽတ်ႉႁူၵ်းပဵၼ်ၽူၼ်၊ ႁေႇတုၽလ ႁဵတ်ႇၽူၼ်ယဝ်ႉ။ ၽတ်ႉႁူၵ်းၸမ်ႉ၊ ၼိုင်ႈ ၸၵ်ႉၶုသမ်ႇၽတ်ႉသ တႃသႂ်လႄႈ ႁၢင်ႈၽတ်ႉၵၼ်။ သွင် သေႃးတသမ်ႇၽတ်ႉသ ႁူသႂ်လႄႈ သဵင်ၽတ်ႉၺႃးၵၼ်။ သၢမ် ၵႃႇၼသမ်ႇၽတ်ႉသ ၶူႈလင်လႄႈ ဢၢႆၽတ်ႉၺႃးၵၼ်။ သီႇ ၸိဝ်ႇဝႃႇသမ်ႇၽတ်ႉသ လိၼ်ႉသႂ်လႄႈ ရသႃႇၽတ်ႉၺႃးၵၼ်။ ႁႃႈ ၵႃႇယသမ်ႇၽတ်ႉသ တူဝ်သႂ်လႄႈ ၶႅင်ဢူၼ်ႈၽတ်ႉၺႃးၵၼ်။ ႁူၵ်း မၼေႃးသမ်ႇၽတ်ႉသ ထမ်ႇမႃႇရူမ်းလႄႈ မၢၵ်ႇႁူဝ်ၸႂ်သႂ်ၽတ်ႉၺႃးၵၼ်။ သမ်ႇပႃႇတိသၼ ၸႂ်ႁၵ်ႉ။ ၵူၼ်းဢၼ်ဢမ်ႇႁူႉဢၽိထမ်ႇမႃႇၼၼ်ႉဝႃႈ ဢွၵ်းဢေႃ။ ဢၽိထမ်ႇမႃႇဝႃႈ ၸႂ်ႁၵ်ႉ ၸိုဝ်ႈဝႃႈ သမ်ႇပႃႇတိသၼ။ ပၼ်ႇၸတွႃႇရဝၸၼ ဝူၼ်ႉႁႃဢႃႇရုမ်ႇ ဢၼ်ၵိူတ်ႇမႃးၼႂ်းႁႃႈတွႃႇရ။ သၼ်ႇတိရၼ သွပ်ႇထၢမ်ဢဝ်ၶၢဝ်ႇ။ ၸႂ်သၢမ်သဵၼ်ႈၼႆႉ ႁွင်ႉဝႃႈ မၼေႃးထၢတ်ႈယဝ်ႉ။ မၼေႃးဝိၺၢၼ်ႇ ၸႂ်ႁူႉၼႂ်းဢႃႇရုမ်ႇတင်းသဵင်ႈယဝ်ႉ။ ဝုတ်ႉထေႃး တႅပ်းတတ်းဝႃႈ ပဵၼ်ႁၢင်ႈၵူၼ်း ႁၢင်ႈၵႆႇ ၸႃႉၵႂႃႇဢႃႇရုမ်ႇႁႃႈပိူင် လီႁၢႆႉ ဢမ်ႇလီဢမ်ႇႁၢႆႉယဝ်ႉ။ ဝေႇတၼႃႇ ႁပ်ႉဝူၺ်ႇပဵၼ်ၽူႈယဝ်ႉ။ ဝေႇတၼႃႇၸမ်ႉ ဝေႇတယတိ ဢေးတိၼႃႇတိ ဝေႇတၼႃႇ ဝႃႈၼႆ။ ဝေႇတယတိ ႁပ်ႉဝူၺ်ႇယူႇယဝ်ႉ။ ဝေႇတၼႃႇ ပဵၼ်ဝေႇတၼႃႇမႃး ဝႃႈၼႆ။ ဝေႇတၼႃႇၼႆႉ ၼိုင်ႈ ၵႃႇယိၵတုၵ်ႉၶ တူဝ်ယၢပ်ႇယၢၵ်ႈ၊ တေႃးသ ၸႂ်ဢမ်ႇလီ၊ ဝေႇတၼႃႇ ႁပ်ႉတုင်းၵိၼ်။ တေႃးသဝေႇတၼႃႇၼႆႉ မီးသွင်၊ ၵႃႇယိၵသုၶ တူဝ်လႆႈယူႇၵတ်းယဵၼ်၊ သေႃးမၼတ်ႉသ ၸႂ်လီ၊ ဝေႇတၼႃႇ ႁပ်ႉတုင်းၵိၼ် မီး 62 ယဝ်ႉ။ သၢမ် တုၵ်ႉဢမ်ႇၸႂ်ႈ သုၵ်ႉဢမ်ႇၸႂ်ႈ ဢုပဵၵ်ႉၶႃႇဝေႇတၼႃႇ ႁပ်ႉတုင်းၵိၼ် မီး 55 ယဝ်ႉ။ ႁူမ်ႈ တီႈၵႂၢင်ႈ 119 သဵၼ်ႈယဝ်ႉ။ ဝေႇတၼႃႇ 119 ၼႆႉ ပေႃးမႃးႁူပ်ႉယေႃးတီႈၵႅပ်ႈမၼ်း မီးဢေႃးလႃႇရိၵဝေႇတၼႃႇ ႁၢဝ်ႈႁႅင်းၶႅင်ၶိုၼ်ႈယႂ်ႇၼႃႇၼႆႉ သဵၼ်ႈၼိုင်ႈ။ သုၶုမဝေႇတၼႃႇ ဢွၼ်ႇၼႃႇ လဵၵ်ႉၼႃႇ ၽွင်ၼႃႇၼႆႉ သဵၼ်ႈၼိုင်ႈ၊ ႁူမ်ႈလႆႈမီးသွင်သဵၼ်ႈၵူၺ်း။ ဝေႇတၼႃႇတင်းသဵင်ႈ 119 ယေႃးၵႅပ်ႈမီးသွင်ယဝ်ႉ။ ဝေႇတၼႃႇပတ်ႉၸယႃႇ တၼ်ႇႁႃႇ။ ဝေႇတၼႃႇပတ်ႉၸယႃႇ ႁပ်ႉဝူၺ်ႇပဵၼ်ႁဵတ်ႇ၊ တၼ်ႇႁႃႇပဵၼ်ၽူၼ်။ တၼ်ႇႁႃႇၸမ်ႉ တၼ်ႇႁေႇယတိ ဢေးတိၼႃႇတိ တၼ်ႇႁႃႇ။ တၼ်ႇႁေႇယတိ ႁဵတ်းႁႂ်ႈပဵၼ်လိူတ်ႇမႆႈယူႇယဝ်ႉ။ ဢေးတိၼႃႇတိ ဢဝ်ဢၼ်ႁဵတ်းပဵၼ်လိူတ်ႇမႆႈၼႆႉသေလႄႈ ပဵၼ်တၼ်ႇႁႃႇယဝ်ႉ။ တၼ်ႇႁႃႇဢၼ်ဝႃႈၼႆႉ ႁဵတ်းႁႂ်ႈလိူတ်ႇမႆႈ ဝႃႈၼႆယဝ်ႉ။ တၼ်ႇႁႃႇၼႆႉ ၼိုင်ႈ ၵႃႇမတၼ်ႇႁႃႇ၊ သွင် ရူႇပတၼ်ႇႁႃႇ၊ သၢမ် ဢရူႇပတၼ်ႇႁႃႇ။ ထႅင်ႈလၢႆးၼိုင်ႈ ၼိုင်ႈ ၵႃႇမတၼ်ႇႁႃႇ၊ သွင် ၽဝတၼ်ႇႁႃႇ၊ သၢမ် ဝိၽဝတၼ်ႇႁႃႇ။ ၵႅပ်ႈသၢမ် ဢမ်ႇၵႅပ်ႈဢမ်ႇၵႂၢင်ႈႁူၵ်း၊ ၵႂၢင်ႈ 108 ယဝ်ႉ။ 108 ၸမ်ႉ တၼ်ႇႁႃႇသၢမ်ဢၼ်တႄႇ ယဝ်ႉ ဢႃႇၵႃႇသႃႇၼၼ်ႉၵုၼ်း ပဵၼ် 108 ယဝ်ႉ။ တၼ်ႇႁႃႇသၢမ်ဢၼ်ပဵၼ် ၵႃႇမတၼ်ႇႁႃႇ၊ ရူႇပတၼ်ႇႁႃႇ၊ ဢရူႇပတၼ်ႇႁႃႇ။ သၢမ်ဢၼ်ၼႆႉ တင်ႈတမ်းဝႆႉ ဢဝ် ဢႃႇရုမ်ႇႁူၵ်းပိူင်ၵုၼ်း ပဵၼ် 18၊ ၵႃႇ ဢဝ်ၵႃႇလသၢမ်ပိူင်ၵုၼ်း 18 ပဵၼ် 54၊ သၢၼ် ဢဝ်သၼ်ႇထႃႇၼ တၢင်းၼႂ်းတၢင်းၼွၵ်ႈၵုၼ်း 54 ပဵၼ် 108 ယဝ်ႉ။ ပူႇထီးဝႃႈ တၼ်ႇႁႃႇ 108 ၵႅတ်ႇဢဝ်ၶဝ်ႈၼႂ်းၽုမ်ႇၾႆးမႆႈ သဵင်ႁွင်ႉသဵင်ႁႆႈ ပေႃးဢမ်ႇယဵၼ်ဝၢႆးလႆႈယဝ်ႉ။ ၵႃႇမတၼ်ႇႁႃႇၼႆႉ ဢႃႇရုမ်ႇၵႃႇမ ႁၢင်ႈ သဵင် ဢၢႆ ရသ ၽတ်ႉသ ပဵၼ်ဢၼတ်ႉတ ဢမ်ႇႁူႉဢမ်ႇႁၼ်။ မႃးပဵၼ်ဢတ်ႉတတိတ်ႉထိ ႁၼ်ၽိတ်းဝႃႈပဵၼ်ၵဝ်။ လေႃးၽ ၶႂ်ႈလႆႈဢႃႇရူမ်ႇၵႃႇမႁႃႈ ပဵၼ်ၵႃႇမတၼ်ႇႁႃႇယဝ်ႉ။ ရူႇပတၼ်ႇႁႃႇသမ်ႉ ရုပ်ႈ ဝႃႇယေႃး လူမ်းၶဝ်ႈဢွၵ်ႇၶူးလင် ပဵၼ်ဝိၺ်ႇၺၢၼ်ႇႁူႉ ဝေႇတၼႃႇႁပ်ႉ သၢမ်ပိူင်ၼႆႉ ဢမ်ႇႁူႉဢမ်ႇႁၼ်တီႈမၼ်းပဵၼ်ဢၼတ်ႉတ သမ်ႉပဵၼ်ဢတ်ႉတ ပဵၼ်ၵဝ်။ လေႃးၽ ၶႂ်ႈလႆႈ ႁဵတ်းဢဝ် ပဵၼ်ရူႇပတၼ်ႇႁႃႇယဝ်ႉ။ ဢရူႇပတၼ်ႇႁႃႇသမ်ႉ ဝိၺ်ႇၺၢၼ်ႇႁူႉ ဝေႇတၼႃႇႁပ်ႉ ၸႂ်လႄႈၸေႇတသိၵ်ႈ ၼၢမ်ႇၼႆႉပဵၼ်ဢၼတ်ႉတ ဢမ်ႇႁူႉဢမ်ႇႁၼ် ပဵၼ်ဢတ်ႉတတိတ်ႉထိ ပဵၼ်ၵဝ်။ လေႃးၽ ၶႂ်ႈလႆႈ ႁဵတ်းဢဝ်ပဵၼ်ဢရူႇပတၼ်ႇႁႃႇယဝ်ႉ။ ထႅင်ႈ ၵႃႇမတၼ်ႇႁႃႇ ၵႃႇမဢႃႇရူမ်ႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ ဢမ်ႇႁူႉဢမ်ႇႁၼ် ဝႃႈၵဝ်ႁၼ်ႁၢင်ႈ ႁၢင်ႈၼၼ်ႉၵဝ်ႁၼ်၊ ၵဝ်ငိၼ်းသဵင် သဵင်ၼၼ်ႉၵဝ်ငိၼ်း၊ ၵဝ်သုတ်ႇဢၢႆၼၼ်ႉ ဢၢႆၼၼ်ႉၵဝ်သုတ်ႇ၊ ၵဝ်လႅမ်ႉရသ ရသၼၼ်ႉၵဝ်လႅမ်ႉ၊ ၵဝ်ၺႃးၽတ်ႉ ၽတ်ႉၺႃးၵဝ်။ ဢႃႇရူမ်ႇၵႃႇမႁႃႈပိူင် ပဵၼ်ဢၼတ်ႉတ ဢဝ်ႁဵတ်းပဵၼ်ဢတ်ႉတ။ ၸိူဝ်းထမ်းမီး ဢမ်ႇႁူႉဢမ်ႇႁၼ် ပဵၼ်ၵႃႇမတၼ်ႇႁႃႇ ဢတ်ႉတတိတ်ႉထိ ႁၼ်ၽိတ်း ႁူႉၽိတ်း။ လေႃးၽ ၵိူတ်ႇၵပ်းတိတ်ႉထိၵတသမ်ႇပယုတ်ႈ ပဵၼ်ၵႃႇမတၼ်ႇႁႃႇယဝ်ႉ။ ၽဝတၼ်ႇႁႃႇသမ်ႉ ထမ်းတၢႆဢမ်ႇႁၼ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ယဝ်ႉလု ၵိူတ်ႇယဝ်ႉတၢႆ ပဵၼ်ဢၼတ်ႉတၼၼ်ႉဢမ်ႇႁၼ်။ ၸူမ်းသိူဝ်းႁၵ်ႉဝၼ်းၵိူတ်ႇ ပေႃးထိုင်ဝၼ်းၵိူတ်ႇမႃး ႁဵတ်းပွႆးၵိၼ်လဵင်ႉပိူၼ်ႈ ပွင်ႇဝႃႈ ၸူမ်းသိူဝ်းပိူဝ်ႈႁပ်ႉဝၼ်းၵိူတ်ႇတၢႆ ၵိူတ်ႇပဵၼ်ၸႃႇတိတုၵ်ႉၶ။ ထမ်းတုၵ်ႉၶၼၼ်ႉ ဢမ်ႇဝႃႈလႂ် ဢမ်ႇၸႂ်ႈၵဝ်ၼၼ်ႉဢမ်ႇႁူႉ ပွင်ႇဝႃႈ ၸူမ်းပိူဝ်ႈႁပ်ႉဝၼ်းတၢႆ မုင်ႈမွင်းၽဝမႂ်ႇ ပဵၼ်သတ်ႉသတတိတ်ႉထိယဝ်ႉ။ ဝိၽဝတၼ်ႇႁႃႇၸမ်ႉ ထမ်းၵိူတ်ႇဢမ်ႇႁၼ် ပေႃးတၢႆယဝ်ႉၵေႃႈယဝ်ႉ ႁၢႆလၢႆၵႂႃႇ ဢမ်ႇမီးယဝ်ႉ။ မူ ပႄႉ ပဵတ်း ၵႆႇ ၵူၼ်း မိူၼ်ၵၼ်ယဝ်ႉ။ ၸူဝ်ႈပႆႇတၢႆ ၵူၼ်းႁဝ်းၼႆႉ ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈႁဵတ်းသင်ၵေႃႈႁဵတ်း ဢမ်ႇပဵၼ်ႁဵတ်ႇ ဢမ်ႇမီးၽူၼ် တၢႆယဝ်ႉၵေႃႈယဝ်ႉ ၼႆႉပဵၼ်ဝိၽဝတၼ်ႇႁႃႇ။ သမ်ႉပဵၼ်ဢုၵ်ႉသေႇၸတိတ်ႉထိယဝ်ႉ။ ၼႂ်းတိတ်ႉထိသၢမ်တူဝ် ဢမ်ႇၼၼ် တၼ်ႇႁႃႇသၢမ်ၸိုဝ်ႈမိူၼ်ၵၼ်။ သတ်ႉသတတိတ်ႉထိ ပေႃးလၢတ်ႈပဵၼ်တႆးသဵင်ႈ ၵူၼ်းတၢႆဢမ်ႇႁၼ် သမ်ႉပဵၼ်ၽဝတၼ်ႇႁႃႇ။ ႁဵတ်းတႃႇၼသီႇလယဝ်ႉ ယွၼ်းၵဝ်ႇၽဝမႂ်ႇ ၵူၼ်းၽီ ဝႃႈၼႆယဝ်ႉ။ ဢုၵ်ႉသေႇၸတိတ်ႉထိၼၼ်ႉ ၵူၼ်းၵိူတ်ႇဢမ်ႇႁၼ် ပေႃးတၢႆယဝ်ႉၵေႃႈယဝ်ႉ ႁၢႆလၢႆၵႂႃႇယဝ်ႉ လီႁၢႆႉ ၶႂ်ႈႁဵတ်းဢၼ်လႂ်ႁဵတ်းတႃႉ ပဵၼ်ဝိၽဝတၼ်ႇႁႃႇ။ ထမ်းမီးဢမ်ႇႁၼ် ပဵၼ်ၵႃႇမတၼ်ႇႁႃႇယဝ်ႉ။ တၼ်ႇႁႃႇၼၼ်ႉ ၽႄၵႂၢင်ႈ ဢတ်ႉတတိတ်ႉထိ ပဵၼ်ၵဝ် မီးၵဝ် လေႃးၽ ၶႂ်ႈလႆႈၼႆႉ ၵူႈထီႉၼိုင်ႈယဝ်ႉ။ ၵူႈထီႉသွင် မႃႇၼ ၵဝ်မီး လေႃးၽ ၶႂ်ႈလႆႈ ႁုပ်ႈလၢတ်ႈ လေႃးၽ မႃႇၼ တိတ်ႉထိ ပဵၼ်တၼ်ႇႁႃႇ ႁူမ်ႈၵၼ် ႁဵတ်းၵၢၼ်သမုတယသၸ်ႉၸႃႇ ပွင်ႇဝႃႈ ၵၢၼ်တၢႆၵိူတ်ႇ ၵိူတ်ႇတၢႆ ဢမ်ႇမၼ်ႈ ဢၼိၵ်ႉၸ မႃးပဵၼ်ၶၢၼ်ၸႂ် တုၵ်ႉၶသၸ်ႉၸႃႇယဝ်ႉ။ ပတိၵ်ႉၸသမုပ်ႉပၢတ်ႈ ဢၢင်ႇၵႃႇ 12 သိၵ်ႈၼႆႉ ပုတ်ႉထၸဝ်ႈၼၼ်ႉ တႄႇဢဝ်ဢဝိၵ်ႉၸႃႇတေႃႇမရၼၼၼ်ႉ ဢွၵ်ႇလႆႈၵူႈသိၵ်ႈယဝ်ႉ။ လုၵ်ႈႁၵ်ႉပုတ်ႉထၸဝ်ႈၼၼ်ႉ မီးသွင်ၸုမ်း။ ၸုမ်းထီႉၼိုင်ႈ ၸၼ်ႉသေႃးတႃႇပၼ်ႇၼၼ်ႉ ၼိုင်ႈ လႆႈၶၢဝ်ႇပုတ်ႉထ၊ သွင် ႁၼ်ႁၢင်ႈ၊ သၢမ် လႆႈငိၼ်းသဵင်၊ သီႇ ထွမ်ႇႁၼ်သေယဝ်ႉ ဢဝ်ထမ်ႇမသတ်ႉထႃႇ ယုမ်ႇယမ်ၶၼ်ႇထႃႇလူင်တင်းႁႃႈၼႆႉ ပဵၼ်ဢၼတ်ႉတသေယဝ်ႉ မၵ်ႉၵိူတ်ႇ တတ်းဝိၸိၵိတ်ႉသႃႇ ဢတ်ႉတတၢႆၸွမ်း ပဵၼ်သတ်ႉထႃႇဢရိယႃႇ သေႃးတႃႇပၼ်ႇယဝ်ႉ။ ၸုမ်းထီႉသွင် ဢၼ်ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းဢတ်ႉတ ႁႃဢၼတ်ႉတ ႁၼ်ဢၼတ်ႉတ သေႃးတႃႇပတ်ႉတိမၵ်ႉၵိူတ်ႇမႃး ႁပ်ႉဢဝ်ဢၼတ်ႉတ တႅပ်းပႅတ်ႈဢတ်ႉတ ဝိၸိၵိတ်ႉသႃႇတၢႆၸွမ်းၼႆ ပဵၼ်တသ်ႉသၼ သေႃးတႃႇပၼ်ႇဢရိယႃႇယဝ်ႉ။ သတ်ႉထႃႇဢရိယႃႇၼၼ်ႉ ဝၢႆးၶၢၼ်ႇပုတ်ႉထၸဝ်ႈ ဢဝ်ၼိပ်ႉပၢၼ်ႇယဝ်ႉၼၼ်ႉ ၶဝ်ၵေႃႈဢမ်ႇမီးယဝ်ႉ။ ၵိုတ်းတသ်ႉသၼဢရိယႃႇၵူၺ်းယဝ်ႉ။ တသ်ႉသၼဢရိယႃႇၼႆႉ ၽႂ်ၽူႈလႂ် ႁႃႁၼ် ႁပ်ႉဢဝ်လႆႈ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ပဵၼ်ၵူၼ်းပုတ်ႉထၽႃႇသႃႇၼၼ်ႉယဝ်ႉ။ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ ႁႃဢၼတ်ႉတ ႁၼ်ဢၼတ်ႉတယဝ်ႉ မၵ်ႉၵိူတ်ႇမႃး တတ်းဢတ်ႉတ ထိုင်ပဵၼ်တသ်ႉသၼ သေႃးတႃႇပၼ်ႇဢရိယႃႇ ဢမ်ႇႁၢင်ႉယဝ်ႉ။ မၵ်ႉတတ်းဢတ်ႉတတၢႆၼၼ်ႉ တၼ်ႁႃၶၢတ်ႇ ပဵၼ်ဢၼ်လဵဝ်ၵၼ်ယဝ်ႉလႄႈ ဢုပႃႇတၢၼ်ႇၼၼ်ႉ ဢမ်ႇၸၢင်ႈသိုပ်ႇတေႃႇၵႂႃႇယဝ်ႉ။ ပတိၸ်ႉၸသမုပ်ႉပၢတ်ႈ ၸၢၵ်ႈယုမ်းၵုင်းလူင်ၼႆႉ ၶၢတ်ႇတၢႆပဵၼ်သွင်ပွတ်းၵႂႃႇယဝ်ႉ။ သပ်းလႅင်းၼႄထႅင်ႈ ရုပ်ႈ ဝိၺၢၼ်ႇ ဝေႇတၼႃႇ သုၺ်ႇၺတႃႇ။ ၵမ်းၼိုင်ႈ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ၵႂၢမ်းသွင်ၶေႃႈ မီးပႅတ်ႇပိူင်။ ဢေႇၵေႃး ထမ်ႇမေႃး ဢၼ်ဝႃႈၼႆႉ ပဵၼ်ၼႆယဝ်ႉ။ သမ်ႉဝႃႈ ဢၼတ်ႉတတေႃး ဢၼတ်ႉတၽႃႇဝိတေႃး ဝူၼ်ႉဢၼတ်ႉတ ႁႃဢၼတ်ႉတ ဝူၼ်ႉယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ပႁုလိင်ႇၵတေႃး တူၺ်းၼမ်ၼမ် ဢၽိၺႃႇယ ဢဝ်မၵ်ႉၵိူတ်ႇမႃး တတ်းဢတ်ႉတတၼ်ႁႃယဝ်ႉ။ သမ်ႇပေႃးထႃႇယ ဢဝ်ပဵၼ်ၽူဝ်ႇၺၢၼ်ႇ တသ်ႉသၼဢရိယႃႇ သေႃးတႃႇပၼ်ႇယဝ်ႉ။ ဢတ်ႉတတၢႆ ဝိၸိၵိတ်ႉသႃႇႁၢႆ တုၵ်ႉၶလပ်း သုၶၼိပ်ႉပၢၼ်ႇၵိူတ်ႇ ပဵၼ်ဢၼ်လဵဝ်ၵၼ်။ ထႅင်ႈလၢႆးၼိုင်ႈတီႈၵႅပ်ႈ ၸဵပ်းမႆႈၵတ်း ပဵၼ်ၵႃႇယိၵတုၵ်ႉၶ၊ ႁူႉၸဵပ်းမႆႈၵတ်း ပဵၼ်မၼေႃးဝိၺၢၼ်ႇ၊ ႁပ်ႉၸဵပ်း ပဵၼ်တေႃးမၼတ်ႉသဝေႇတၼႃႇ၊ ႁူႉၸဵပ်း ႁပ်ႉၸဵပ်း ဝိၺၢၼ်ႇလႄႈ ၸႂ်တေႃးသၼၼ်ႉ ပဵၼ်ၸွမ်းၵၼ် လူႉၸွမ်းၵၼ် ဢဝ်ဢႃႇရူမ်ႇၸဵပ်းဢၼ်လဵဝ်ၵၼ်။ ႁၼ်ဢၼ်လႂ်ၵေႃႈလီယဝ်ႉ၊ ႁၼ်သမ်ႇမႃႇတိတ်ႉထိ ပဵၼ်ဝိပသ်သၼႃႇယဝ်ႉ။ ဝူၼ်ႉဝၢင်းဢတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ ၸိုဝ်ႈၽႃႇဝၼႃႇယဝ်ႉ။ မၵ်ႉၵိူတ်ႇမႃး တတ်းဢတ်ႉတတၢႆ၊ လေႃးၽ ဝိၸိၵိတ်ႉသႃႇႁၢႆ၊ တုၵ်ႉၶလပ်း သုၶၼိပ်ႉပၢၼ်ႇၵိူတ်ႇ ပဵၼ်ၵမ်းလဵဝ်ၵၼ်ယဝ်ႉ။ တၼ်ႁႃၶၢတ်ႇ ဢုပႃႇတၢၼ်ႇၽၢတ်ႇ ပဵၼ်ၼိရေႃးထယဝ်ႉ။ သမထၽႃႇဝၼႃႇ လႄႈ ဝိပသ်သၼႃႇၽႃႇဝၼႃႇ။ ၶႂ်ႈလၢတ်ႈၼႄ လၢႆးၵၢၼ်သမထၽႃႇဝၼႃႇ လႄႈ ဝိပသ်သၼႃႇၽႃႇဝၼႃႇၵွၼ်ႇ။ သမထၽႃႇဝၼႃႇၸမ်ႉ ႁႃပၺၢတ်ႈ ႁၼ်ပၺၢတ်ႈ လႆႈပၺၢတ်ႈ ပဵၼ်ပၺၢတ်ႈ ၼၼ်ႉ ဢတ်ႉတဝႃႈပဵၼ်ၵဝ်ယဝ်ႉ။ ဢတ်ႉတၼၼ်ႉ ဢဝ်ပၺၢတ်ႈႁဵတ်းၵၢၼ်မၼ်း။ ဢတ်ႉတၵေႃႈပဵၼ်ပၺၢတ်ႈ၊ ပၺၢတ်ႈၵေႃႈပဵၼ်ဢတ်ႉတ၊ မိူၼ်ၼမ်ႉမၼ်းလႄႈ ထူဝ်ႇလိၼ်ယဝ်ႉ။ ႁႃပၺၢတ်ႈၸမ်ႉ ရုပ်ႈၵႃႇယ ယၢင်ႈယဝ်ႉ ယၢင်ႈယဝ်ႉ၊ ၶဝ်ႈယဝ်ႉ ယိပ်းယဝ်ႉ မႃးယဝ်ႉ သႂ်ႇသူပ်းယဝ်ႉ၊ ဢဝ်သတိတွင်းၸွမ်းၼၼ်ႉ ႁႃပၺၢတ်ႈယဝ်ႉ။ ႁၼ်ပၺၢတ်ႈၸမ်ႉ ဢေႃးၽႃႇသ ပီႇတိ ပသ်သတိ၊ ႁၼ်ငဝ်းလႅင်း ႁူႉၸွမ်းမဝ်ပိဝ်၊ ႁၼ်လိူၼ်ႁၼ်လၢဝ် ထိူၼ်ႇမႆႉ ႁူၺ်ႈလွႆ ၽီ ႁိူၼ်း ႁုၼ်ႇႁၢင်ႈပုတ်ႉထၸဝ်ႈ ၸႃႉၵႂႃႇ ၵိူတ်ႇမႃးၼႂ်းတႃၽႂ်းၼႃႇ ယဝ်ႉလပ်းႁၢႆၵႂႃႇၼၼ်ႉ ႁၼ်ပၺၢတ်ႈယဝ်ႉ။ လႆႈပၺၢတ်ႈၸမ်ႉ လႆႈဢပ်ႉပၼႃႇသမႃႇထိၼၼ်ႉယဝ်ႉ။ ပဵၼ်ပၺၢတ်ႈၸမ်ႉ တၢႆယဝ်ႉ ပဵၼ်သင် ရူႇပ ဢရူႇပယဝ်ႉ။ ဝိပသ်သၼႃႇၽႃႇဝၼႃႇၸမ်ႉ ဢဝ်ပရမတ်ႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉယဝ်ႉ။ ဢဝ်ပရမတ်ႉ ႁႃပရမတ်ႉ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉႁႃဢၼတ်ႉတယဝ်ႉ။ ႁၼ်ပရမတ်ႉ သမ်ႇမႃႇတိတ်ႉထိႁၼ် ရုပ်ႈၸဵပ်း ဝိၺၢၼ်ႇႁူႉၸဵပ်း ဝေႇတၼႃႇႁပ်ႉၸဵပ်း ပဵၼ်ဢၼတ်ႉတယူႇၼၼ်ႉယဝ်ႉ။ လႆႈပရမတ်ႉ လႆႈသေႃးတႃႇပတ်ႉတိမၵ်ႉ တတ်းပဵၼ်ဢတ်ႉတယဝ်ႉ။ ပဵၼ်ပရမတ်ႉ ပဵၼ်သေႃးတႃႇပတ်ႉတိၽူၼ်ဢရိယႃႇယဝ်ႉ။ သမထၽႃႇဝၼႃႇၼႆႉ ပဵၼ်ႁိုဝ်ဝႆႉ။ သမထပဵၼ်သမႃႇထိ၊ ၽႃႇဝၼႃႇပဵၼ်သတိ၊ ႁူမ်ႈလၢတ်ႈပဵၼ်သမထၽႃႇဝၼႃႇယဝ်ႉ။ ၼမ်ႉၼွင်ၼၼ်ႉ ပဵၼ်ၵႃႇယိၵတုၵ်ႉၶ၊ တေႃးမၼတ်ႉသ ၸႂ်ဢမ်ႇၵတ်းယဵၼ် ပဵၼ်ဝေႇတၼႃႇ၊ ပဵၼ်တုၵ်ႉၶသၸ်ႉၸႃႇ၊ ၼွင်ပဵၼ်လုၵ်ႈဢၢင်ႇလူင်ယဝ်ႉ။ ပဵၼ်ၶၼ်ႇထႃႇပၺ်ႇၺၢတ်ႈလူင်ႁႃႈပိူင်ယဝ်ႉ။ ႁူဝ်ၼမ်ႉႁူးၼွင်ပဵၼ်သမုတယသၸ်ႉၸႃႇ၊ ပဵၼ်ဢတ်ႉတတိတ်ႉထိလႄႈ လေႃးၽယဝ်ႉ။ ၵူၼ်းႁၢတ်ႇၼမ်ႉၼွင်ၼၼ်ႉၸမ်ႉ ၸုၵ်း ဢဝ်ၽႅၼ်ႇပုၵ်းႁူဝ် ၵူမ်ႈတူၺ်းတိၼ်သေ ဢဝ်သတိတွင်း ယၢင်ႈယဝ်ႉ ယၢင်ႈယဝ်ႉ ၼင်ႈတူၺ်းပုမ် ပွင်းယဝ်ႉ ဝႅပ်ႈယဝ်ႉ တူၺ်းၶူႈလင် လူမ်းၶဝ်ႈယဝ်ႉ ဢွၵ်ႇယဝ်ႉ ဢဝ်မိုဝ်းၵမ်ၶဝ်ႈသေ တွင်းဝႃႈ ယိပ်းယဝ်ႉ ယိပ်းယဝ်ႉ မႃးယဝ်ႉ မႃးယဝ်ႉ သႂ်ႇသူပ်းယဝ်ႉ ၶူပ်းၵၢပ်ႈယဝ်ႉ ဢိုၼ်ယဝ်ႉ ၸႃႉၸိူဝ်းၼႆႉ ႁၢတ်ႇၼမ်ႉ ပွင်ႇၸႂ်ၵၼ်ဝႃႈ ဢဝ်ဢွၵ်ႇပႅတ်ႈတုၵ်ႉၶသၸ်ႉၸႃႇယဝ်ႉ။ ဢုပမႃႇတီႈတႅၵ်ႈသမ်ႉဝႃႈ ႁၢတ်ႇၼမ်ႉၼႂ်းၼွင်ဢွၵ်ႇယဝ်ႉ။ ႁၢတ်ႇၼမ်ႉၸွင်ႇမၼ်းႁႅင်ႈႁိုဝ်ဝႃႈၼႆ။ ႁၢတ်ႇၼမ်ႉ ၼမ်ႉဢမ်ႇႁႅင်ႈ ဢမ်ႇမီးၼမ်ႉႁႅင်ႈယဝ်ႉ။ ၸင်ႇတေမီးၶိုၼ်းတဵမ်ၼွင်ႁိုဝ်သမ်ႉဝႃႈၼႆ။ ၶိုၼ်းတဵမ်ၼွင်ၵူၺ်းဢမ်ႇၵႃး ပၢႆလူၼ်ႉၵွၼ်ႇယဝ်ႉ။ ႁဵတ်းသင်လႄႈမၼ်းလူၼ်ႉဝႃႈၼႆ။ ယွၼ်ႉၼႂ်းႁူးမၼ်း ႁူဝ်မၼ်း လႆမႃးသႂ်ႇတိၵ်းတိၵ်းယဝ်ႉ။ တီႈႁူးမၼ်း ဢႃႇရႃႇရရသေႇၼၼ်ႉ ႁဵတ်းၶဝ်ႈယဝ်ႉ ပွင်းယဝ်ႉ ဢွၵ်ႇယဝ်ႉ ဝႅပ်ႈယဝ်ႉ တၢႆယဝ်ႉ ပဵၼ်ဢသၺ်ႇၺသၢတ်ႈ ယူႇမိူၼ်မႆႉ ၵွၼ်ႈႁိၼ် ဝႃႇယေႃး လူမ်းတူင်ႉဢမ်ႇမီး မီးလူမ်းၼိမ် ၼဝၵၵလပ်ႈ ဢမ်ႇမီးလူမ်းတူင်ႉ ပဵၼ်မိူၼ်ပုတ်းမႆႉ ဢီႈသင်ၵေႃႈဢမ်ႇမီးယဝ်ႉ။ ႁၢတ်ႇၼမ်ႉႁႅင်ႈ ဝၢႆး 500 ၵမ်ႇၽႃႇပုၼ်ႉၼၼ်ႉ ၼမ်ႉၼွင်လူင် လူၼ်ႉၾင်ႇ လူၼ်ႉႁႅင်းၶိမ်းယဝ်ႉ။ ယွၼ်ႉမိူဝ်ႈၸၢၼ်ႈတီႈၸႂ်ဝိၺၢၼ်ႇလႄႈဝေႇတၼႃႇ ႁူႉလူမ်းၶဝ်ႈဢွၵ်ႇလႄႈ တၢႆပဵၼ်ဢသၺ်ႇၺသၢတ်ႈယဝ်ႉ။ ယၢင်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ၸႃႉၵႂႃႇမိူဝ်ႈၸၢၼ်ႈရုပ်ႈ ပဵၼ်ဢရူႇပတေႇဝိလ ႁၢတ်ႇၼမ်ႉၼွင်ႁႅင်ႈ 8600 ၵမ်ႇၽႃႇ ၼမ်ႉၼွင်တဵမ်ၶိုၼ်းယဝ်ႉ။ ၵေႃႉႁၢတ်ႇၼမ်ႉၼွင်ၶဝ်ပဵၼ်ၽႂ် ပဵၼ်တႆး ၶဝ်ႈၸႂ်သေၵမ်းတႃႉ။ ၵၢၼ်ႁၢတ်ႇၼမ်ႉၼွင်ၼႆႉ ပဵၼ်ၵၢၼ်ၵိုၵ်းၵမ်ႇၽႃႇ သင်ပရိတ်ႉတႃႇၽႃႇ ဢပ်ႉပၼႃႇၽႃႇ ဢၽတ်ႉသရႃႇ တတိယၽုမ်ႇ သၢင်ၶဝ်ၼၼ်ႉ မႃးဢွၼ်ႁဵတ်းဢွၼ်တၢင်းပိူၼ်ႈယဝ်ႉ။ သမထ ႁၢတ်ႇၼွင် သုတ်းယဝ်ႉ။